ၶႃႈယွၼ်းထၢမ်ၽြႃးၸဝ်ႈႁဝ်းဢိတ်းၼိုင်ႈၶႃႈလူး။ ၸဝ်ႈႁဝ်းတေယဵၼ်ႉလႆႈၵႃႈႁိုဝ်။ ၸဝ်ႈႁဝ်းတေပၼ်ႁႅင်းၵူၼ်းမိူၵ်ႈလိူင်ႇၸိူင်ႉၼႆမိူဝ်ႈလႂ်။ လၢတ်ႈလႄႈ။ ႁဵတ်းသင်ၸဝ်ႈႁဝ်းဢမ်ႇလၢတ်ႈလႃႇ။ ဢမ်ႇႁူႉႁႃႉဝႃႈ ႁဝ်းလႆႈၶၢမ်ႇတၢင်းတဵၵ်းတဵင်ၵႃႈႁိုဝ်။ ႁဝ်းတုၵ်ႉၶပေႃးပဵၼ်တၢၼ်ႇၼႆႉ။ ႁဵတ်းသင်ၼမ်ႉတႃၸဝ်ႈႁဝ်းဢမ်ႇတူၵ်းႁေယွတ်ႇၶႃႈလႃႇ။ လသိၵႃႇ လသိၵႃႇ မႃးတူၺ်းလူး။ ၼမ်ႉတႃသီႇထၢတ်ႈလႆယူႇတိၵ်းတိၵ်းၼႆႉ။ ၸဝ်ႈၶႃႈ ဢမ်ႇမီးၵူၼ်းထဝ်ႈလႄႈၵူၼ်းၽၢၼ် ဢမ်ႇၼၼ်ၵူၼ်းပဵၼ် ၼႂ်းမိူင်းၼႆႉထႅင်ႈယဝ်ႉၶႃႈ။ ၵိုတ်းထႅင်ႈၵေႃႉၼိုင်ႈ။ ၵိုတ်းၽႂ်လႃႇ။ ၸဝ်ႈၸၢႆးသီႇထၢတ်ႈ။ ပႅၵ်ႉသမ်ႉဝႃႈလပ်းယူႇၵေႃႈ ၼမ်ႉတႃမၼ်းလႆဢွၵ်ႇယူႇတိၵ်းတိၵ်း။ ၵႂႃႇႁွင်ႉမေႃယႃလူင်မႃးၵမ်းလဵဝ်လူး။ ၼေႃႈတီႈၶႃႈၸဝ်ႈႁဝ်း။ လွင်ႈၶီငဝ်ၼႆႉ ဢမ်ႇၸႂ်ႈဝႃႈမီးတီႈတူဝ်ၵူၺ်း၊ တီႈၼႂ်းၸႂ်ၵေႃႈမီးဢေႃႈ။ တေႁဵတ်းႁိုဝ်တေႃႇသူႈတၢင်းၶီငဝ်ၼႂ်းၸႂ်။ ၸႂ်ၶုၼ်ႁေႃၶမ်းၼႆႉ လူဝ်ႇလႆႈၵႅၼ်ႇၶႅင်ၵူၺ်း၊ တိုၼ်းဢမ်ႇလူဝ်ႇလႆႈၶီငဝ်။ ၸဝ်ႈၸၢႆးတေၼွၼ်းၽၼ်ႁၢႆႉဝႆႉၶႃႈၸဝ်ႈႁဝ်း။ ၼမ်ႉတႃၸွင်ႇလႆႈတူၵ်းမိူဝ်ႈၽွင်းတိုၵ်ႉလပ်းယူႇၼၼ်ႉၶႃႈ။ ၸဝ်ႈၸၢႆးမီးလူမ်းၼၢဝ်ဢိတ်းဢိတ်းၵူၺ်းၶႃႈ။ ၶႃႈတေသူင်ႇယႃမႃးပၼ်ၵူၺ်းၶႃႈ။ ဢမ်ႇလူဝ်ႇသူင်ႇယႃမႃး။ မႃးယူႇတီႈၼႆႈသဵင်ႈသဵင်ႈ။ ဢဝ်ၼႃႈႁိူၼ်းတႃယေးမႂ်းမႃးယူႇၼႂ်းႁၢင်ႈႁေႃသဵင်ႈသဵင်ႈ။ ပုၼ်ႈၽွၼ်းသူမီးလွင်ႈလဵဝ်ၵူၺ်း။ တေဢမ်ႇလႆႈမီးၵူၼ်းပဵၼ်ၼႂ်းႁေႃၶမ်း။ ဢမ်ႇဝႃႈတၢင်းပဵၼ်တီႈၸႂ် ဢမ်ႇဝႃႈတၢင်းပဵၼ်တီႈတူဝ် တေဢမ်ႇလႆႈပၼ်ၸဝ်ႈၸၢႆးႁၼ်တၢင်းၶီငဝ်။